မႂ်ႇသုင် ၵူႈၵေႃႉၵူႈၵူၼ်းၶႃႈၼႃႈ။ ဢမ်ႇလႆႈလူင်းၶလိပ်ႉၵေႃႈ လၢႆဝၼ်းၼႆႉၶႃႈၼေႃႈ။ ၵေႃႈယွၼ်ႉဝႃႈ ႁဝ်းမီးႁႅင်းတူဝ်ႁႅင်းၸႂ်၊ မိူဝ်ႈႁဝ်းတိုၵ်ႉမီးႁႅင်းတူဝ်ႁႅင်းၸႂ်ၼႆႉ ႁဝ်းၶတ်းၸႂ်ၶႃႈၼႃႈ။ ႁဝ်းလူဝ်ႇလႆႈၶတ်းၸႂ်ၶႃႈ ၵူႈၵေႃႉၵူႈၵူၼ်း မႂ်ႇဝႃႈတေပဵၼ် ၼႂ်းၾဵတ်ႉပုၵ်ႉ ဝႃႈ ၼႂ်းယူႇထုပ်ႉ ၸိူဝ်းၼႆႉလႄႈသင် မၼ်းၶိုၼ်ႈယူႇၵပ်းႁဝ်း ႁဝ်းၵႆႉႁဵတ်း ႁဝ်းၵႆႉလူင်း လူဝ်ႇလႆႈၵႆႉလူင်းၶလိပ်ႉပၼ် ဝၼ်းလႃႈသွင်ၶလိပ်ႉ သၢမ်ၶလိပ်ႉၵေႃႈ ယင်းလီၼႆၶႃႈၼႃႈ။ ႁဝ်းယႃႇပေယူႇလၢႆလၢႆ ယႃႇပေႁႂ်ႈမၼ်းလႆႈသုမ်းၶၢဝ်းယၢမ်း ၵႂႃႇပဵၼ်ဝၼ်း ပဵၼ်လိူၼ်လၢႆလၢႆၶႃႈၼႃႈ။ ၵူႈၵေႃႉလႄႈၵူႈၵူၼ်း တၢင်းပဝ်ႉမၢႆလႄႈ ယိူင်းဢၢၼ်းၼႆႉ မီးၵၼ်ယူႇၵူႈၵေႃႉၼႃႈ။ မိူၼ်ၸိူင်ႉဝႃႈ ႁဝ်းယုၵ်ႉတူဝ်ယၢင်ႇၼႆၼေႃႈ ပေႃးႁဝ်းၶတ်းၸႂ်ႁဵတ်းၵၢၼ်ႁဵတ်းငၢၼ်းၵႂႃႇ တႄႇလႃႈပီ တႄႇလႃႈလိူၼ် တႄႇလႃႈပီၼႆၵေႃႈ ပီၼႆႉႁဝ်းတေႁိုဝ်ဢိတ်းၼိုင်ႈဢေႈ၊ ပီၼႃႈႁဝ်းတေသပၢႆးၸႂ်ၶိုၼ်ႈတင်းဢိတ်းၼႆ ၵူႈၵေႃႉလူဝ်ႇလႆႈဝူၼ်ႉၸိူင်ႉၼႆၶႃႈၼႃႈ။ ၵၢၼ်တီႈမၼ်းလႆႈငိုၼ်းမႃးၼႆႉၵေႃႈ မၼ်းဢမ်ႇၸႂ်ႈငၢႆႈငၢႆႈၶႃႈ။ ဢဝ်ဢဵၼ်ဢဝ်ႁႅင်းလႅၵ်ႈ ႁိူဝ်ႈပိူဝ်ႈယမ်း သိူဝ်ႈပိူဝ်ႈယမ်းမူတ်း ၵႂႃႇတေလႆႈငိုၼ်းမႃး တႄႇလႃႈဝၢတ်ႇ တႄႇလႃႈသတၢင်ႇၼႆႉၵေႃႈ တွင်ႈၸႂ်ႉဝေးလႃးႁိုင်တႄႉတႄႉၼႆၶႃႈၼႃႈ။ ပေႃးၽၢၼ်ႇပႆ 1 ပီ ပေႃးဝႃႈႁဝ်းဢမ်ႇၵဵပ်းငိုၼ်းၵဵပ်းႁၢင်ၼႆ မၼ်းၵေႃႈတေမိူၼ်ၵဝ်ႇၼၼ်ႉဝႆႉၶႃႈ။ ႁဝ်းဢမ်ႇၸၢင်ႈၵႂႃႇၵႆလႆႈ ပေႃးဝႃႈဢမ်ႇၶတ်းၸႂ် မိူဝ်ႈႁဝ်းတိုၵ်ႉၼုမ်ႇ မိူဝ်ႈတိုၵ်ႉၵမ်ၼႆၶႃႈၼႃႈ။ ၼႃႈၶႃႈ ပေႃးၸိူင်ႉၼၼ် ၵၢၼ်တီႈႁဝ်းၶတ်းၸႂ်ႁႃငိုၼ်းၼႆႉ ႁဝ်းဢမ်ႇလူဝ်ႇလႆႈပႂ်ႉ မိူဝ်ႈႁဝ်းထဝ်ႈၼႆၶႃႈၼေႃႈ။ ပေႃးႁဝ်းထဝ်ႈယဝ်ႉၼႆ ၵၢၼ်တီႈႁဝ်းလူဝ်ႇလႆႈၶတ်းၸႂ်ၼၼ်ႉၵေႃႈ မၼ်းဢမ်ႇၸၢင်ႈႁဵတ်း ငၢႆႈငၢႆႈလူမ်လူမ်ယဝ်ႉၼႆ ယွၼ်ႉဝႃႈ ဢမ်ႇပေႃးမီးႁႅင်းလႄႈ ပိူင်ၼိုင်ႈၼႃႈ။ ပေႃးဢႃႇယုႁဝ်းထဝ်ႈ ႁဝ်းၵႄႇယဝ်ႉၼႆ ဢမ်ႇၸၢင်ႈႁဵတ်းၶႃႈၼႃႈ။ ၵႂၢင်ႈလႆႈပႆတၢင်းလႂ်ၵေႃႈ ဢမ်ႇပေႃးထၢင်ႇႁၢင်ႈယဝ်ႉၼေႃႈ။ ၽၢၵ်ႇထိုင်ၼႃႈၶႃႈ ၵူႈၵေႃႉ။